တဵင်ၸမ်ပူႇလူင်းမႃးၶူဝ်း ဢလူၺ်းၼေႃႈ မၼ်းမေႃၼႃႇ တႅင်မူၶႃႈၼႃႇ ဢဝ်လူင်းမႃးၶူဝ်ႈၼမ်ႉမၼ်းမႆႈမႆႈၼႆႉၶႃႈ။ ယဝ်ႉၵေႃႈ ဢဝ်တၵ်းၼမ်ႉမၼ်းသွၼ်းသွၼ်းႁႂ်ႈၼႆၶႃႈၼႃႇ မၼ်းၵူဝ်တႅၵ်ႇၶႃႈၼႃႇၼေႃႈ။ ဢလူၺ်း မၼ်းမေႃၼႃႇ ပိူဝ်ႈလၢႆးႁဵတ်းႁႂ်ႈမၼ်းယၢပ်ႇၼႆၶႃႈၼႃႇ။ တူၺ်းလူး ၼၵ်းဝႃႈၼၵ်း ဢဝ်လူင်းမႃးၶူဝ်ႈႁႂ်ႈၼႆၶႃႈၼႃႇ။ ယဝ်ႉၵေႃႈ ဢဝ်ပႅင်ႈမႃးသႂ်ႇ မၼ်းတေယၢင်ႇထႅင်ႈၵေႃႈ ဢမ်ႇႁူႉဝႃႈ ၼူတ်ႈၵႂႃႇၼူတ်ႈမႃးၶႃႈၼႃႇ။ မိူၼ်ၸိူင်ႉလုၵ်ႈဢွၼ်ႇၼၼ်ႉၼႆႉ မၼ်းႁဵတ်းၼၼ်ႉၼႃႇ ႁၵ်ႉၼႃႇ လုမ်းလႃးလီၼႃႇၼေႃႈ။ ၼၼ်ႉ ဢဝ်ယၢင်ႇမႃးၶုတ်း ပိူၵ်ႇမၼ်းဢွၵ်ႇထႅင်ႈၵေႃႈ ဢမ်ႇႁူႉ မၼ်းတေယၢင်ႇ ဢမ်ႇႁူႉၶႃႈၼႃႇ။ ယဝ်ႉၵေႃႈ မႃးၽႃႇ ယဝ်ႉၵေႃႈ ပဵဝ်ပႅင်ႈတႃပိူဝ်ႈ ႁဵတ်းမႃးၽႃႇ ၽႃႇၵိၼ်ၼႆႉၵေႃႈၶႃႈၼႃႇ တူၺ်းတႄႉ။ ယဝ်ႉၵေႃႈ ပိူၵ်ႇမၼ်းဢၼ်ၶဵဝ်ၼၼ်ႉ တေၵႂႃႇႁႅင်းဢမ်ႇႁူႉၶႃႈ။ မၼ်းၶူဝ်ႈပႃးဢူၼ်ႈၼႃႇၶႃႈၼႃႇ။ ယဝ်ႉၵေႃႈ ဢၼ်တီႈၶုတ်းဢွၵ်ႇမႃးၵေႃႈ သႂ်ႇၶိူင်ႈပၼ်ႇ မၼ်းတေႁႅင်းၶႃႈၼႃႇ။ ဢၼ်ၼၼ်ႉၵေႃႈ ၵိၼ်လႆႈၶႃႈၼႃႇ။ ယဝ်ႉၵေႃႈ ဢီႈသင်မႃးသႂ်ႇၵေႃႈ ဢမ်ႇႁူႉၶႃႈ။ တႅင်မူယမ် တႅင်မူၵေႃႈ ပၼ်ႇႁႂ်ႈၵေႃႈ ဢမ်ႇႁူႉၶႃႈၼႃႇ။ ယဝ်ႉၵေႃႈ သႂ်ႇၵိရိယႃႇၶႃႈၼႃႇ။ ၼမ်ႉသွတ်ႉ ၼမ်ႉႁွႆ ၼမ်ႉႁိုဝ် ဢီႈသင် သႂ်ႇမူတ်းဢႃႈၼေႃႈ။ လၢႆးမၼ်းတႄႉ ၵူၼ်းၵႂႃႇၵူၼ်းမႃး သႂ်ႇလွၵ်းပႅင်ႈၼႆၶႃႈၼႃႇ။ ယဝ်ႉၵေႃႈ သႂ်ႇၶႆႇ သႂ်ႇၶႆႇၵႂႃႇ သွင်သၢမ်လုၵ်ႈၶႃႈၼေႃႈ။ ၵူၼ်းၵႂႃႇၵူၼ်းမႃး ဢဝ်ၼမ်ႉမႃးသႂ်ႇ မၼ်းတေယၢင်ႇၶႃႈၼႃႇ။ ၸီႉၶႃႈ ယၢင်ႇၼၼ်ႉ ဢမ်ႇႁူႉၶႃႈၼႃႇ။ ယဝ်ႉပဵၼ်ယႂ်ႇယႂ်ႇဝႆႉၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ မႃးၵဵၼ်ၵဵၼ်ၶႃႈၼႃႇ။ သၼ်ၼၼ်ႉၼၼ်ႉ ႁဵတ်းၵဵၼ် ႁဵတ်းၵဵၼ်ၶႃႈၼေႃႈ။ မူတ်းလႄႈယင်း ၼၼ်ႉၼႃႇ တေပဵၼ်သလၢႆႇၶႃႈယဝ်ႉၼေႃႈ။ ပဵၼ်တဝ်ႈၶႃႈၼေႃႈ။ ယဝ်ႉၵေႃႈ ပႅၼ်ႇပႅၼ်ႇၼႆႉၼႃႇၶႃႈၼႃႇ။ မၼ်းႁဵတ်းပဵၼ်လၢႆမဵဝ်းဝႆႉၶႃႈၼႃႇ။ ယဝ်ႉၵေႃႈ မႃးၶူဝ်ႈ ၼႃႇတေပဵၼ်မီႇႁေႃ ပိူမ်ႉတူၺ်းၽိတ်းတႄႉ။ Yes. ယဝ်ႉၵေႃႈ မႃးသႂ်ႇၼႂ်းဝၢၼ်ႇ မီႇႁေႃၸဵဝ်းၶႃႈၼႃႇ။ မီႇႁေႃၶူဝ်ႈၶႃႈၼေႃႈ။ ယဝ်ႉၵေႃႈ ဢၼ်ၼၼ်ႉ မႃးၶႅတ်ႇပဵၼ်ပွတ်း ပဵၼ်ပွတ်း မိူၼ်ယၢမ်းႁၼ်ယူႇၶႃႈၼႃႇ။ ၵေႃႈဢမ်ႇႁူႉဝႃႈ ပိူၼ်ႈႁွင်ႉဢီႈသင်ၶႃႈၼေႃႈ။ မီးၼႆ ၽႂ်ႁူႉၵေႃႈ ၶွမ်းမႅၼ်ႉဝႆႉပၼ်လႆႈၶႃႈၼႃႇ။ တေလႆႈႁူႉ ႁဵၼ်းႁူႉၵၼ်တူၺ်းၸွမ်းၵၼ်ၶႃႈၼေႃႈ။ ယဝ်ႉၵေႃႈ တႅင်မူ ပႆႇႁဵတ်းသင်ၶႃႈၼႃႇ တိုၵ်ႉဢဝ်မႃးသႂ်ႇၶိူင်ႈပၼ်ႇယူႇၶႃႈၼေႃႈ။ ၼၼ်ႉ ပၼ်ႇဢဝ်ပဵၼ်ၼမ်ႉမၼ်း ယဝ်ႉၵေႃႈ မႃးၵိၼ်လေႃးဢၼ်ၼၼ်ႉၶႃႈၼႃႇ။ ၵေႃႈဢမ်ႇႁူႉဝႃႈ မၼ်းၶူဝ်ႈပိူဝ်ႈ ၼၼ်ႉၶႃႈၼႃႇ မၼ်းၶူဝ်ႈသႂ်ႇၼမ်ႉမႆႈ မၼ်းႁဵတ်းပိူဝ်ႈသင် ၵေႃႈဢမ်ႇႁူႉၶႃႈၼႃႇ။ ယဝ်ႉၵေႃႈ ၶုတ်းၵႂႃႇၶုတ်းမႃး ယဝ်ႉၵေႃႈ ဢမ်ႇႁူႉၶႃႈၼႃႇ ဢမ်ႇႁူႉဝႃႈ တေလႆႈတၢင်ႇၸိုဝ်ႈဝႃႈႁိုဝ်ၶႃႈၼႃႇ။ တႅင်ၸမ်ပူႇၶူဝ်ႈ တေလႆႈဝႃႈႁိုဝ်ၶႃႈလႃႇၼၼ်ႉ။ တႆးၵေႃႉၶဝ် လႆႈတၢင်ႇပၼ်ၸိုဝ်ႈၶလိပ်ႉဢၼ်ၼႆႉဢိတ်းၶႃႈၼေႃႈ။ ၶႃႈၵေႃႈ ဢမ်ႇႁူႉဝႃႈ တေတၢင်ႇဝႃႈႁိုဝ်ယဝ်ႉၶႃႈၼေႃႈ။ ၵေႃႈ သင်ဝႃႈ တႆးၵေႃႉ တႆးၵိၼ်သေၶဝ် ၵဵဝ်ႇၶလိပ်ႉၸိူင်ႉၼႆၼႆၶႃႈၼႃႇ သင်ဝႃႈ ၶႂ်ႈပၼ်ႁႅင်းၼႆၶႃႈၼႃႇ ၽၢၵ်ႇတိတ်းတၢမ်းဝႆႉၸွမ်းၵေႃႈ ယိၼ်းၸူမ်းယဝ်ႉၶႃႈၼႃႇ။ ၽၢၵ်ႇတိတ်းတၢမ်း ပီႈၼွင်ႉတႆးႁဝ်း ၼင်ႇၵၼ်ပၼ်ႁႅင်းၵၼ်ၶႃႈၼႃႇ။ ယိၼ်းၸူမ်းၵူႈၵေႃႉ တီႈမႃးၵူတ်းတိတ်းတၢမ်း လႄႈ ၵူတ်းပၼ်ႁႅင်းၶႃႈၼႃႇ။ ယိၼ်းၸူမ်းၵူႈၵေႃႉၶႃႈ။ မႂ်ႇသုင်ၶႃႈ။ တေမီးၶလိပ်ႉၸိူင်ႉၼႆ မႃးလူင်းပၼ်ၵူႈဝၼ်းၼႆၶႃႈၼႃႇ။ တိတ်းတၢမ်းဝႆႉၶႃႈၼေႃႈ။ မႂ်ႇသုင်ၶႃႈ။